ဢေႃႈၶႃႈ မႂ်ႇသုင် ဢူၺ်းၶေႃးၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး โค้ดลับ ၶွင် သႅမ်သုင်း ၼႆႉၶႃႈၼေႃႈ တီႈဢၼ်ႁဝ်းၶႃႈတေတူၺ်း ၾူၼ်းႁဝ်းၶႃႈ မိုဝ်းထိုဝ်ႁဝ်းၶႃႈၼႆႉၶႃႈၼေႃႈ။ မၼ်း တီႈလႂ်မၼ်းလီ ဢမ်ႇလီ တီႈလႂ်မၼ်း လူႉမၼ်းလႅဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၶဝ်ႈမႃးတီႈ ၵၢၼ်တေထူဝ်းဢွၵ်ႇၼႆႉၶႃႈၼေႃႈ။ တီႈတေထူဝ်းဢွၵ်ႇၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ မႃးတဵၵ်းတီႈ *#0 လႄႈၵေႃႈ ယဝ်ႉၵေႃႈ *# ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးပဵၼ် သႅမ်သုင်း ၶွင်တႄႉၼႆႉၶႃႈၼေႃႈ ဝႃႈတေၼႃႈတႃတေပဵၼ်ၸိူင်ႉၼႆၼႆႉၶႃႈ။ ဢၼ်ပဵၼ်ၶွင်ၶႄႇ ၶွင်ၵွပ်ႉၼႆႉၵေႃႈ တေပဵၼ်ၸိူင်ႉၼႆယူႇ။ ၵူၺ်းၵႃႈ မၼ်းတေဢမ်ႇၶူပ်ႉမူတ်း မိူၼ် သႅမ်သုင်း ၼႆႉၼႆႉၶႃႈၼေႃႈ။ ပေႃးဝႃႈပဵၼ် သႅမ်သုင်း သႅမ်သုင်း ၼႆႉၶႃႈၼေႃႈ မိူင်းမၢၼ်ႈၼႆႉၶႃႈၼေႃႈ။ မၼ်းၵေႃႈတေဢွၵ်ႇမႃးပဵၼ် ၼႃႈတႃၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ မႃးတဵၵ်းတူၺ်းတီႈ ရႅတ်ႉ ၼႆႉၶႃႈၼေႃႈ။ တၢင်းၼိူဝ် ၸဵင်ႇတၢင်းၼိူဝ်သုတ်းသုတ်းၼႆႉၶႃႈၼႃႇ။ ဢၼ်ၼႆႉ ရႅတ်ႉ ဢၼ်ၼႆႉၵေႃႈတေပဵၼ် သီလႅင်ၼႆႉၶႃႈၼေႃႈ။ ႁဝ်းၶႃႈတေလႆႈတူၺ်းဝႃႈ ၼႂ်းၼႃႈမၼ်းၼႆႉတေ မီးပဵၼ်တူင်ႇ ပဵၼ်တူင်ႇ ပဵၼ်ၸုတ်ႇၶၢဝ်ၶၢဝ် ဢၼ်ပဵၼ်ႁူးပဵၼ်ႁွႆးၼႆႉ ႁဝ်းၶႃႈ ၼႃႈၸေႃးမၼ်း ၸိုၼ်ႈသႂ် ဢမ်ႇၸိုၼ်ႈသႂ်ၼႆႉ ႁဝ်းၶႃႈတေလႆႈႁၼ်ၵမ်းလဵဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဝႃႈသီၶဵဝ်ၵေႃႈသီၶဵဝ် ဢမ်ႇမီးသီၶၢဝ်လေႃးသေဢိတ်းၼႆႉၶႃႈၼေႃႈ။ ဢၼ်လႅင်လႅင်ၼႆႉတႄႉၵေႃႈ တေပဵၼ်ၶႃႈႁဝ်းဢတ်းဝီႇတီႇဢူဝ်ႇၼၼ်ႉၼႆႉၶႃႈၼႃႇ။ ဢၼ်ၼႆႉၵေႃႈ သီၾႃႉၼႆႉၶႃႈၼေႃႈ။ ႁဝ်းၶႃႈၸၢမ်းတူၺ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ရီႇသီႇဝႃႇ ၼႆႉတေပဵၼ်သဵင်မၢႆႉၼႆႉၶႃႈၼေႃႈ။ မၼ်းတေႁွင်ႉတိတ်းၼႆႉၶႃႈၼေႃႈ။ တေပဵၼ် ဝၢႆႇပရေးသျိၼ်း ပဵၼ်ဢၼ်သၼ်ႇၶႃႈ ၵၢၼ်သၼ်ႇ။ ယဝ်ႉၵေႃႈ တေမီး သႅၼ်ႇသိူဝ်ႇၼႆႉၶႃႈၼေႃႈ။ ဢၼ်ၼႆႉ သႅၼ်ႇသိူဝ်ႇၼႆႉၶႃႈၼႃႇ ႁဝ်းၶႃႈတဵၵ်းသႅၼ်ႇသိူဝ်ႇၼႆႉၼႆႉ ဢဝ်မိုဝ်းမႃးငႃတီႈႁိမ်းႁူဝ် တၢင်းသႅၼ်ႇသိူဝ်ႇမၼ်း တၢင်းၼိူဝ်ထူဝ်းရသပ်းၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ မၼ်းတေ ၼႃႈၸေႃးမၼ်းတေၶဵဝ်ၸိူင်ႉၼႆၶႃႈ။ ပေႃးႁဝ်းပွႆႇၼႆႉ မၼ်းၵေႃႈတေလပ်းၵႂႃႇၶိုၼ်းၼႆႉၶႃႈၼေႃႈ။ ဢၼ်ၼႆႉမၼ်းလီတီႈလႂ်လႃႇၼႆ မၼ်းတေလီတီႈဝႃႈ ႁဝ်းၶႃႈတေလၢတ်ႈတေႃႇ ႁဝ်းၶႃႈႁွင်ႉၾူၼ်းယူႇၼၼ်ႉၼႆႉ ႁဝ်းဢဝ်မႃးၸမ်ႁူဝ်ႁဝ်းၶႃႈဢိတ်းၼိုင်ႈၼႆႉ ၼႃႈၸေႃးတေလပ်းၵႂႃႇပၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢဝ်ၾူၼ်းႁဝ်းၶႃႈဢွၵ်ႇၸၢၵ်ႇ ဢဝ်ဢွၵ်ႇႁၢင်ႇၵႆႁူႁဝ်းၶႃႈ ႁူဝ်ႁဝ်းၶႃႈဢိတ်းၼိုင်ႈၼႆႉ ၼႃႈၸေႃးမၼ်းၵေႃႈတေၶိုၼ်ႈမႃးပၼ် ၶိုၼ်းၼႆႉၶႃႈၼေႃႈ။ ပေႃးဝႃႈသႅၼ်ႇသိူဝ်ႇမၼ်းဢမ်ႇလီၼႆႉၶႃႈၼေႃႈ ႁဝ်းဢဝ်မႃးတီႈႁိမ်းႁူဝ်ႁဝ်းၶႃႈၼႆႉၶႃႈၵေႃႈ မၼ်းတေဢမ်ႇလပ်းၼႆႉၶႃႈၼေႃႈ။ ယဝ်ႉၵေႃႈဝႃႈ ၸိူင်ႉၼၼ်ၼႆႉ ႁဝ်းၶႃႈဢဝ်မႃးတိူဝ်ႉၺႃးၵႅမ်ႈၼၼ်ႉၵေႃႈ ၼႂ်းၼႃႈတႃႁဝ်းၼႆႉသေတီႈတီႈၼႆႉ ႁမ်ႉ ဢၢပ်ႈတေၺႃးဝၢင်းသၢႆၵႂႃႇၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ သႅၼ်ႇသိူဝ်ႇမၼ်းဢမ်ႇလီၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈပဵၼ် ထၢတ်ႉ TOUCH ထၢတ်ႉ ဢၼ်ၼႆႉၶႃႈၼႃႇ။ ဢၼ်ၼႆႉပဵၼ်တီႈ တူၺ်းသွပ်ႇ ၸႅတ်ႈတူၺ်း ၸေႃးႁဝ်းၶႃႈမၼ်းလီဢမ်ႇလီၼႆႉၶႃႈၼေႃႈ။ မၢင်တူဝ်ၼႆႉၼႆႉၶႃႈၼႃႇ မၼ်းပေႃးႁဝ်းလၢၵ်ႈၸိူင်ႉၼႆၼႆႉၶႃႈၼႃႇ မၼ်းတေဢမ်ႇၵႂႃႇၼႆႉၶႃႈၼေႃႈ။ ပေႃးဝႃႈတီႈလႂ်လၢၵ်ႈဢမ်ႇလႆႈၼႆၼၼ်ႉ လႆႈဝႃႈ ၼႃႈၸေႃးမၢၼ်ႇႁဝ်းၶႃႈ တီႈလႂ်တီႈၼၼ်ႈ တီႈဢမ်ႇဢွၵ်ႇၼၼ်ႉလႅဝ်ယဝ်ႉၼႆႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇဢဝ်မိုဝ်းၵႂႃႇၸမ်ၼႆႉ မၼ်းတေဢမ်ႇႁဵတ်းၵၢၼ်ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈၸၢမ်းတူၺ်းၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉလႆႈဝႃႈ ၽၢၼ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆ ႁွပ်ႈႁွပ်ႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈမႃးထႅင်ႈဢၼ်ၼိုင်ႈ တေပဵၼ် မႅၵ်ႉၵႃႇၵႅမ်ႇ ဢၼ်ၼႆႉပဵၼ်ၵွင်ႈၼႃႈ ဢၼ်ၼႆႉၵွင်ႈလင်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵွင်ႈၼႃႈၼႆႉၶႃႈ။ ယဝ်ႉၵေႃႈတေမီး သပီႇၵႃႇၼႆႉၶႃႈၼေႃႈ။ ဢၼ်ၼႆႉပဵၼ်သွင်ႇ သဵင်ၸိူင်ႉၼႆၼႆႉၶႃႈ။ သဵင်မၼ်းလင်လီၶႃႈၼႃႇ။ ယဝ်ႉၵေႃႈတေမီး LED ၸိူင်ႉၼႆၶႃႈၼႃႇ။ ဢၼ်ၼႆႉၶႃႈ ပလူးဢႅၼ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး မီးလၢႆဢၼ်ၼႆႉၶႃႈၼေႃႈ။ တိမ်းမိင်း ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ မၼ်းတေ ႁပ်ႉႁူႉသႅင်ၾႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတူၺ်း ၸႅတ်ႈတူၺ်းလီလီၼႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇသိုဝ်ႉမိုဝ်းၼိုင်ႈတႄႉ တေဢမ်ႇမီးပၼ်ႁႃၼႆႉၶႃႈၼေႃႈ၊ ဢမ်ႇမီးလွင်ႈသင်ၼႆႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇသိုဝ်ႉမိုဝ်းသွင်ၼႆႉ ႁဝ်းၶႃႈတေလႆႈၸၢမ်းတူၺ်းလီလီၼႆႉၶႃႈၼေႃႈ၊ လွင်ႈၸိူဝ်းၼႆႉၶႃႈၼႃႇ။ သင်ဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းၶႃႈၵႂႃႇသိုဝ်ႉမႃးၼႆႉ တေလႆႈမိူဝ်းၼႅင်ႈၸႂ်တီႈႁိူၼ်းၼႆႉၶႃႈၼေႃႈ။ ပေႃးႁဝ်းၵႂႃႇၶိုၼ်းပိူၼ်ႈၼႆႉၵေႃႈ ပေႃးႁဝ်းသိုဝ်ႉမႃးၼႆႉ မၢင်သႅင်ႇမၢင်လၢၼ်ႉတႄႉၵေႃႈ တေဢမ်ႇႁပ်ႉၶိုၼ်းႁဝ်းၵေႃႈပဵၼ်လႆႈၼႆႉၶႃႈၼေႃႈ။ ဢေႃႈၼႃႇၶႃႈ ဢၼ်ၼႆႉၵေႃႈ ယႃႇလိုမ်းၵၼ်ၼႆႉၶႃႈၼေႃႈ၊ ယႃႇလိုမ်းၸႅတ်ႈတူၺ်းၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈမီး ၵႃႈၼႆႉၵူၺ်းၼႆႉၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ ဝူၼ်ႉဝႃႈတေပဵၼ်ၽွၼ်းလီ တွၼ်ႈတႃႇတႆးၵေႃႉၶဝ် တီႈဢၼ်ပႆႇႁူႉၼႆႉၶႃႈၼေႃႈ။ ၸိူဝ်းဢၼ်ႁူႉတႄႉၵေႃႈ ၶၢမ်ႈၵႂႃႇသေၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈၼႆၵေႃႈ ၸွႆႈလၢတ်ႈၸွႆႈမႄးပၼ်ၵေႃႈ တေလီယူႇၼႆၶႃႈၼေႃႈ။ ဢေႃႈၶႃႈ ၵႃႈၼႆႉၵူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။